မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးတွတ်ႈတႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၾူၼ်တူၵ်းႁၢဝ်ႈႁႅင်းလႄႈ ႁဵတ်းႁႂ်ႈၼမ်ႉၼွင်းၼမ်ႉထူမ်ႈ တီႈၵျွၵ်ႉမႄး ၽွင်းၶၢဝ်းႁူဝ်ႁိုဝ် တေၶဝ်ႈၶၢဝ်းၾူၼ်ၸိူင်ႉၼႆ ၼႂ်းၸိုင်ႈတႆးလၢႆလၢႆပိုၼ်ႉတီႈ ထူပ်းၽေးသၽႃႇဝ ၾူၼ်တူၵ်းႁၢဝ်ႈႁႅင်း ပႃးမၢၵ်ႇႁဵပ်း သမ်ႉမီးလူမ်းလႅင်ႉၽတ်ႉပႃးထႅင်ႈလႄႈ ႁဵတ်းႁႂ်ႈဝတ်ႉၵျွင်း ႁူင်းႁဵၼ်း ႁိူၼ်းယေးၵူၼ်းမိူင်း လူႉၵွႆၼမ်သေ တီႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၵေႃႈ ယွၼ်ႉၾူၼ်တူၵ်းႁႅင်းလႄႈ ႁဵတ်းႁႂ်ႈၼမ်ႉထူမ်ႈၼမ်ႉၼွင်းလူၵ်ႈ မၢင်ပိုၼ်ႉတီႈယူႇ ဝႃႈၼႆ။ တင်ႈတႄႇမိူဝ်ႈဝၼ်းထီႉ 18 လိူၼ်မေႇ ပီ 2021 ယၢမ်းၵၢင်ၶမ်ႈ တေႃႇပေႃးထိုင်ဝၼ်းထီႉ 19 လိူၼ်မေႇ ပီ 2021 ယၢမ်းၵၢင်ၼႂ် ၾူၼ်တူၵ်းႁႃႇယႂ်ႇႁႃႇလူင်လႄႈ ႁဵတ်းႁႂ်ႈၼမ်ႉၾူၼ် ဢၼ်လုၵ်ႉမႃးၸွမ်းႁူၺ်ႈၸွမ်းလွႆ လႆၼွင်းလူၵ်ႈၸွမ်းသဵၼ်ႈတၢင်းသၢႆတၢင်း ႁိူၼ်းယေးၵူၼ်းမိူင်း တီႈပွၵ်ႉ 8 ဝဵင်းၵျွၵ်ႉမႄး ၸွမ်းပိုၼ်ႉတီႈတႅမ်ႇၸိူဝ်းၼၼ်ႉၵေႃႈ ႁဵတ်းႁႂ်ႈၼမ်ႉၾူၼ် ဢၼ်လုၵ်ႉမႃးၸွမ်းႁူၺ်ႈၸွမ်းလွႆ လႆၼွင်းလူၵ်ႈၸွမ်းသဵၼ်ႈတၢင်းသၢႆတၢင်း ႁိူၼ်းယေးၵူၼ်းမိူင်း တီႈပွၵ်ႉ 8 ဝဵင်းၵျွၵ်ႉမႄးလႄႈ ၸွမ်းပိုၼ်ႉတီႈတႅမ်ႇၸိူဝ်းၼၼ်ႉ လၢႆလၢႆတီႈယူႇ ဝႃႈၼႆ။ ၵူၼ်းမိူင်းဝဵင်းၵျွၵ်ႉမႄးၶဝ် လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၽွင်းၶၢဝ်းႁူဝ်ႁိုဝ်ၸိူင်ႉၼႆ တီႈဝဵင်းၵျွၵ်ႉမႄးႁဝ်းၶႃႈ ၾူၼ်တူၵ်းႁႅင်းသေ ၵႆႉပဵၼ်ၼမ်ႉထူမ်ႈၼမ်ႉၼွင်းလူၵ်ႈယူႇသေတႃႉ ပီၼႆႉတႄႉ တေလႆႈဝႃႈ ႁၢဝ်ႈႁႅင်းလိူဝ်သေၵူႈပီပီယူႇ ဝႃႈၼႆ။ တေႃႇထိုင်ဝၼ်းထီႉ 19 လိူၼ်မေႇ ပီ 2021 ယၢမ်းၵၢင်ၼႂ်ၸဝ်ႉ မွၵ်ႈ 9 မူင်းပၢႆၼၼ်ႉ ၾူၼ်ႁိူတ်ႇၵႂႃႇယဝ်ႉသေတႃႉ ၼမ်ႉၾူၼ်ဢၼ်လႆၼွင်းထူမ်ႈဝႆႉၸိူဝ်းၼၼ်ႉ ဢမ်ႇပႆႇၵိုင်းၵၢင်းယွမ်းလူင်းၵႂႃႇၵမ်းလဵဝ် ဝႃႈၼႆ။ မိူဝ်ႈဝၼ်းထီႉ 5 လိူၼ်မေႇ ပီ 2021 ၼၼ်ႉၵေႃႈ ၾူၼ်တူၵ်းႁၢဝ်ႈႁႅင်းပႃးမၢၵ်ႇႁဵပ်း သမ်ႉမီးလူမ်းလႅင်ႉၽတ်ႉပႃးထႅင်ႈသေ ႁူင်းသဝ်းလုၵ်ႈႁဵၼ်း တီႈႁူင်းႁဵၼ်းပရႁိတၼွင်ၽႃ ဢၼ်မႅၼ်ႈၽွင်းတိုၵ်ႉၵေႃႇသၢင်ႈယူႇၼၼ်ႉ လႆႈထုၵ်ႇတူၼ်ႈမၢၵ်ႇမူင်ႈ ႁၵ်းပုတ်းလူမ်ႉတဵင်သႂ်ႇ လူႉၵွႆထႅင်ႈသွင်ႁွင်ႈလႄႈ ႁိူၼ်းယေးၵူၼ်းမိူင်းၵမ်ႈၽွင်ႈၵေႃႈ မီးလွင်ႈလူႉၵွႆပႃးၼႆယဝ်ႉ။ မိူဝ်ႈဝၼ်းထီႉ 18 လိူၼ်မေႇ ပီ 2021 ယၢမ်းၵၢင်ဝၼ်းတဵင်ႈၼၼ်ႉၵေႃႈ ဢမ်ႇထၢင်ႇဢမ်ႇထိူမ်သင်သေ ၽႃႉၽႃႇသႂ်ႇၵွင်းမူးမူၺ်ႇတေႃႇ ဢၼ်မီးတီႈဝၢၼ်ႈၵဵင်းလိူၼ် ၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းမိူၼ်ၵၼ်ၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးတွတ်ႈတႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။